ဝၢႆးသေလႆႈထူပ်းႁၼ်လုၵ်ႈဢွၼ်ႇလႅင် ဢၼ်ထုၵ်ႇဢဝ်မႃးပႅတ်ႈဝႆႉၶၢင်ႈတၢင်းလူတ်ႉၾႆး လုၵ်ႈဢွၼ်ႇၽၢၼ်ပေႃႈမႄႈတင်းသီႇၵေႃႉ ၸင်ႇလႆႈၵဵပ်းလႅင်ၵေႃႉၼၼ်ႉ မႃးလဵင်ႉႁႂ်ႈလီတီႈသုတ်း ၼင်ႇဢၼ်ပွင်ပဵၼ်လႆႈ။ လိုၼ်းသုတ်းယဝ်ႉ လႅင်ဢၼ်ၶဝ်ၵဵပ်းလဵင်ႉလူၺ်ႈလွင်ႈတၢင်းႁၵ်ႉၸႅတ်ႈၸၢင်ႇၼၼ်ႉ ၸင်ႇလႆႈယႂ်ႇမႃးၵႃႈသုင်မႃးသေ မီးလွင်ႈႁတ်းႁၢၼ်ၵတ်ႉၶႅၼ်ႇလႄႈ ယိင်ႈယႂ်ႇတႄႉတႄႉ။ မႂ်ႇသုင်ၶႃႈ။ ၶွင်ႉ ယူႇထုပ်ႉ LK သပွႆး ႁူမ်ၸူမ်းႁပ်ႉတွၼ်ႈတႆးၵေႃႉလႄႈ ၽူႈပၼ်ႁႅင်းၶႃႈႁဝ်းၵူႈၵေႃႉ။ ဝၼ်းမိူဝ်ႈၼႆႉ ၶႃႈႁဝ်းတေမႃးလဝ်ႈလၢတ်ႈလွင်ႈၸိူင်း ဝိၼယႃး ဝိတ်ႉထယႃး ရႃးမႃး ပီ 2019။ ဢွၼ်တၢင်းတေသိုပ်ႇထွမ်ႇတူၺ်း ၶႃႈႁဝ်းယွၼ်းၵေႃႉလႂ်ၼိုင်ႈလႆႉ ပဵၼ်ႁႅင်းၸႂ်ပၼ်ၶႃႈႁဝ်းၽွင်ႈၶႃႈ။ ဢွင်ႈတီႈတႃႈလူတ်ႉၾႆးတီႈၼိုင်ႈ မီးလုၵ်ႈဢွၼ်ႇၽၢၼ်ပေႃႈမႄႈသီႇၵေႃႉ လႆႈႁႃၵိၼ်လဵင်ႉတွင်ႉ လူၺ်ႈၵၢၼ်ၵဵပ်းၶွင်ၵဝ်ႇၶၢႆ ဢမ်ႇၼၼ်ၵေႃႈ ၵဵပ်းၵိၼ်ဢၼ်လိူဝ်ၸိူဝ်းဢၼ်ပိူၼ်ႈၵိၼ်ဢမ်ႇသဵင်ႈၸိူဝ်းၼၼ်ႉ။ တီႈယူႇသဝ်းၶဝ်ၼႆၵေႃႈ ၶဝ်တင်းသီႇၵေႃႉ လႆႈယူႇသဝ်းတီႈတႃႈလူတ်ႉၾႆး တင်းမိုတ်ႈလပ်းသိင်ႇလႄႈ တင်းၵတ်းသၼ်ႇ။ လိူဝ်သေၼၼ်ႉ ယင်းၵႆႉၵႆႉလႆႈထုၵ်ႇၸဝ်ႈၼႃႈတီႈၶဝ်မႃးလိုပ်ႈၶဝ်ထႅင်ႈ။ ၸင်ႇမီးၶိုၼ်းၼိုင်ႈ ဝၢႆးသေၶဝ်ထုၵ်ႇၸဝ်ႈၼႃႈတီႈၶဝ်လိုပ်ႈပေႃႉႁႅမ် ၶဝ်ၸင်ႇလႆႈဢွၼ်ၵၼ်ၵႂႃႇႁႃယူႇသဝ်းထႅင်ႈတၢင်ႇတီႈ။ ၵူၺ်းသမ်ႉၵၢင်ႇၺႃးသႂ်ႇတီႈယူႇၵူၼ်းလိူင်ႇၶဝ်။ ၶဝ်တင်းသီႇၵေႃႉ ၸင်ႇလႆႈပၢႆႈၵႂႃႇတၢင်ႇတီႈထႅင်ႈ ၼင်ႇဢမ်ႇမီးတီႈမုင်ႈမွင်း။ ၶဝ်ၸင်ႇၵႂႃႇႁူပ်ႉသႂ်ႇၸုမ်းၵူၼ်းလၵ်ႉလုၵ်ႈဢွၼ်ႇလိုပ်ႈၺွပ်းၶဝ်။ ၵူၺ်းၵႃႈ ယင်းၵၢမ်ႇလီ ၶဝ်တင်းသီႇၵေႃႉပၢႆႈလွတ်ႈမႃးလႆႈ။ ၵၢၼ်တီႈမီးၸၢတ်ႈပၢၼ်တုၵ်ႉၶႃႉ လႄႈ ယင်းထုၵ်ႇပိူၼ်ႈထုပ်ႉပေႃႉႁႅမ်လိုပ်ႈလမ်းယူႇၸိူင်ႉၼႆ ၸင်ႇႁဵတ်းႁႂ်ႈလုၵ်ႈဢွၼ်ႇတင်းသီႇၵေႃႉ သဵင်ႈၸႂ်သဵင်ႈၶေႃး တႃႇတေသိုပ်ႇယူႇၵႂႃႇထႅင်ႈၼႆသေ ၶဝ်တင်းသီႇၵေႃႉ ၸင်ႇလႆႈတႅပ်းတတ်းသဵၼ်ႈၸႂ် ၸုၼ်ႉပႅတ်ႈၸၢတ်ႈပၢၼ်ၶဝ်။ ၵူၺ်းၵႃႈ မိူဝ်ႈလူတ်ႉၾႆးၸမ်မႃးထိုင်ၶဝ် ၸၢႆးၽူးဝၼ်း ၵေႃႉဢၼ်ပဵၼ်ပီႈဢၢႆႈလူင်ၼၼ်ႉ ၸင်ႇလႆႈငိၼ်းသဵင်ႁွင်ႉႁႆႈလုၵ်ႈဢွၼ်ႇလႅင်မႃးတီႈၶၢင်ႈတၢင်း။ ၶဝ်ၸင်ႇဢွၼ်ၵၼ်ၼႅတ်ႈလႅၼ်ႈၵႂႃႇၸူးတီႈသဵင်ႁႆႈၼၼ်ႉ။ လိုၼ်းသုတ်းယဝ်ႉ ၶဝ်ၸင်ႇထူပ်းႁၼ်လုၵ်ႈဢွၼ်ႇလႅင် ဢၼ်ထုၵ်ႇဢဝ်မႃးပႅတ်ႈဝႆႉၶၢင်ႈတၢင်းလူတ်ႉၾႆး။ လႅင်ၵေႃႉၼၼ်ႉၼႆၵေႃႈ ၸင်ႇလႆႈႁပ်ႉတၢင်းမၢတ်ႇၸဵပ်းလႄႈ ထုၵ်ႇမူတ်ႉမွင်ႈမႅင်းၶူပ်းသမ်ႉပေႃးလႅင်ၵႂႃႇသဵင်ႈ။ ၶဝ်တင်းသီႇၵေႃႉ ၸင်ႇလႆႈၼႅတ်ႈဢွၼ်ဢဝ်လႅင်ၵေႃႉၼၼ်ႉၵႂႃႇတီႈႁူင်းယႃ။ ဝၢႆးသေလႅင်ဢွၼ်ႇလႆႈႁပ်ႉၵၢၼ်ယူတ်းယႃ မေႃယႃၸင်ႇလၢတ်ႈၼႄၶဝ်ဝႃႈ လႅင်ၵေႃႉၼႆႉ လူဝ်ႇလႆႈၵိၼ်ၼူမ်းမႄႈၽႂ်းၽႂ်းဢိူဝ်ႈ ယွၼ်ႉႁႅင်းၶဝ်ဢွၼ်ႇဢွၼ်ႇႁႅင်းၼႃၼႆယူႇ။ ၸိူဝ်းၶဝ်ၸင်ႇလႆႈလၢတ်ႈၼႄမေႃယႃဝႃႈ လုၵ်ႈဢွၼ်ႇၵေႃႉၼႆႉ ထုၵ်ႇဢဝ်မႃးပႅတ်ႈဝႆႉတီႈၶၢင်ႈတၢင်း။ ၸိူဝ်းၵဝ်ၶႃႈတင်းသီႇၵေႃႉၼႆၵေႃႈ သမ်ႉပဵၼ်လုၵ်ႈဢွၼ်ႇၽၢၼ်ပေႃႈမႄႈ လႄႈ ႁႃၵိၼ်လဵင်ႉတွင်ႉလူၺ်ႈၵၢၼ်ၵဵပ်းၶွင်ၵဝ်ႇၶၢႆ။ သမ်ႉဝႃႈတေပဵၼ်ၼၼ် မေႃယႃၸင်ႇထၢမ်ၸိူဝ်းၶဝ်ဝႃႈ ပေႃးၼၼ် တေသိုပ်ႇႁဵတ်းၸိူင်ႉႁိုဝ်ထႅင်ႈလႃႇၼႆၼၼ်ႉ ၸၢႆးၽူးဝၼ်းၸင်ႇတွပ်ႇဝႃႈ ၶႃႈႁဝ်းတေၶတ်းၸႂ်လဵင်ႉလုၵ်ႈဢွၼ်ႇလႅင်ၵေႃႉၼႆႉ ၼင်ႇတဵမ်တဵမ်ထူၼ်ႈထူၼ်ႈ ယွၼ်ႉဢွၼ်ႇလႅင်ၵေႃႉၼႆႉ လႆႈၸွႆႈဢသၢၵ်ႈၸိူဝ်းၶဝ်ဝႆႉ။ မိူဝ်ႈမေႃယႃလႆႈငိၼ်းၼင်ႇၼၼ် မေႃယႃၸင်ႇၸွႆႈထႅမ်ပၼ်ဢွင်ႈတီႈတႃႇယူႇသဝ်းၶွင်ၶဝ် လူၺ်ႈႁႂ်ႈၸိူဝ်းလုၵ်ႈဢွၼ်ႇၵႂႃႇယူႇသဝ်းၼႂ်းသုမ်ႉဢွၼ်ႇၶၢင်ႈႁူင်းယႃၼၼ်ႉ။ ဝၢႆးသေၼၼ်ႉ လုၵ်ႈဢွၼ်ႇတင်းသီႇၵေႃႉၵေႃႈ ၸင်ႇလႆႈၶတ်းၸႂ်သႂ်ႇႁႅင်းႁဵတ်းၵၢၼ် တႃႇလဵင်ႉလူလုမ်းလႃးလုၵ်ႈဢွၼ်ႇလႅင်ၵေႃႉၼၼ်ႉ ႁႂ်ႈလီတီႈသုတ်း လႄႈ ႁႂ်ႈမီးတၢင်းသိူဝ်းတီႈသုတ်း လႄႈ ၶဝ်တင်းသီႇၵေႃႉၵေႃႈ လႆႈသႂ်ႇၸိုဝ်ႈမင်ႇၵလႃႇပၼ်ၼွင်ႉၶဝ်ဝႃႈ ရၢမ်း ဝႃႈၼႆ။ လၢႆပီသိုပ်ႇမႃး ၵူၼ်းႁၢႆႉဢၼ်ယၢမ်ႈလိုပ်ႈၺွပ်းၶဝ်ၼၼ်ႉ လႆႈပူၼ်ႉတူဝ်တၢမ်ႇဢွၵ်ႇၶွၵ်ႈမႃး လႄႈ ၶဝ်ၼႆၵေႃႈ မီးလွင်ႈၸဵပ်းၸႂ်ၼိူဝ်လုၵ်ႈဢွၼ်ႇတင်းသီႇၵေႃႉတႄႉတႄႉ ယွၼ်ႉလုၵ်ႈဢွၼ်ႇပဵၼ်ၵေႃႉၸီႉၸမ်ႈ ႁဵတ်းႁႂ်ႈၶဝ်ပေႃးလႆႈထုၵ်ႇၺွပ်းတူၵ်းၶွၵ်ႈ။ ဝၢႆးသေလႆႈဢွၵ်ႇၶွၵ်ႈယဝ်ႉ ၶဝ်ၵေႃႈလႆႈၵႂႃႇၸွမ်းႁႃၺွပ်းလုၵ်ႈဢွၼ်ႇတင်းသီႇၵေႃႉၼၼ်ႉ ပိူဝ်ႈတႃႇတွပ်ႇတႅၼ်းၶိုၼ်း။ ဢွၼ်တၢင်းၵူၼ်းႁၢႆႉတေလူင်းမိုဝ်းၼၼ်ႉ ရၢမ်းဢၼ်တိုၵ်ႉလူင်းႁူင်းႁဵၼ်းသေ ပွၵ်ႈမႃးႁိူၼ်းၼၼ်ႉ လႆႈမႃးႁၼ်သႂ်ႇၼင်ႇၼၼ် ၸင်ႇလႆႈဢဝ်မၢၵ်ႇႁိၼ်သိုင်ႈသႂ်ႇၵူၼ်းႁၢႆႉၵေႃႉၼၼ်ႉ။ ၵူၼ်းႁၢႆႉၵေႃႉၼၼ်ႉ ၸင်ႇလၢႆႈယိူင်းမၢႆမၼ်းၵႂႃႇတီႈရၢမ်း။ ၵူၺ်းၵႃႈ ရၢမ်းၼႆၵေႃႈ ဢမ်ႇမီးၸႂ်ၵူဝ်ႁေသေဢိတ်း။ မိူဝ်ႈၵူၼ်းႁၢႆႉၶဝ်ႈၵႂႃႇၸမ် ရၢမ်းၸင်ႇလႆႈဢဝ်လဵၵ်းလႅမ်တႅင်းၶဝ်ႈတီႈၶႆႇၶဝ်။ သိုပ်ႇၼၼ်ႉၵေႃႈ လႆႈလူင်းမိုဝ်းၵွႆၽီပႅတ်ႈၵူၼ်းႁၢႆႉၵေႃႉၼၼ်ႉ လူၺ်ႈဢမ်ႇမီးလွင်ႈၵူဝ်ႁေသင်။ ဝၢႆးသေသူင်ႇၸိူဝ်းပီႈဢၢႆႈမၼ်းၶဝ်ႈၼွၼ်း ရၢမ်းၵေႃႈလႆႈဢွၵ်ႇမႃးၼင်ႈပႂ်ႉယၢမ်းတင်းၶိုၼ်း ပိူဝ်ႈဢဝ်လွင်ႈႁူမ်ႇလူမ်ႈပၼ်ၸိူဝ်းပီႈဢၢႆႈမၼ်း။ မိူဝ်ႈမေႃၶဝ်ႈမႃးထၢမ် ရၢမ်းၵေႃႈၵုမ်ႇလၢတ်ႈမေႃယႃဝႃႈ တႄႇဢဝ်ၼႆႉၵႂႃႇၼႃႈ ၶႃႈတေပဵၼ်ၵေႃႉႁဵတ်းၵၢၼ်ႁႃငိုၼ်း တႃႇႁႂ်ႈၸိူဝ်းပီႈၶႃႈလႆႈႁဵၼ်းလိၵ်ႈ ဝႃႈၼႆ။ ဝၢႆးသေၼၼ်ႉ မေႃၸင်ႇတႅပ်းတတ်းသဵၼ်ႈၸႂ် ႁပ်ႉလုၵ်ႈဢွၼ်ႇတင်းႁႃႈၵေႃႉ ပဵၼ်လုၵ်ႈၵဵပ်းၶဝ် လႄႈ ယင်းသူင်ႇလုၵ်ႈဢွၼ်ႇတင်းသီႇၵေႃႉ လႆႈမီးတိုဝ်ႉတၢင်းၶိုၼ်ႈႁူင်းႁဵၼ်း ၸွမ်းၼင်ႇလွင်ႈၶႂ်ႈလႆႈၶႂ်ႈပဵၼ်ၶွင်ရၢမ်း။ လၢႆပီသိုပ်ႇမႃး ၸိူဝ်းပီႈဢၢႆႈၶွင်ရၢမ်း လႆႈယႂ်ႇမႃးၵႃႈသုင်မႃး ပဵၼ်ၵူၼ်းလူင်ဢၼ်လီၼပ်ႉယမ် မီးၼႃႈၵၢၼ်တႃငၢၼ်းတီႈလီ လႄႈ မီးမုင်ႉႁေႃႁိူၼ်းဢၼ်မီးတၢင်းသိူဝ်း။ ၸိူဝ်းပဵၼ်ပီႈပႂ်ႉၵူႈၵေႃႉၼႆၵေႃႈ မီးၸႂ်ဢီးလူလႄႈ ႁၵ်ႉရၢမ်းတႄႉတႄႉ။ ရၢမ်းၼႆၵေႃႈ ၶဝ်မိုတ်ႈၵိုဝ်းၸမ်ၸႂ်လႄႈ ႁၵ်ႉလၢၼ်မၼ်းတႄႉတႄႉ ၸင်ႇႁဵတ်းႁႂ်ႈမုင်ႉႁေႃႁိူၼ်းၶဝ် မီးလွင်ႈတၢင်းသိူဝ်းၸႂ်တႄႉတႄႉဝႃႈဝႃႈယူႇ။ တတ်းၸိူင်းမႃးတီႈၸၢႆးၽူးဝၼ်း ယၢမ်းလဵဝ်ၶဝ်မီးၵၢၼ်ငၢၼ်းတီႈလီ လႄႈ လႆႈပဵၼ်ထိုင်ႁူဝ်ၼႃႈလူင် ၶွမ်ႇမသျိၼ်ႇၵၢၼ်လိူၵ်ႈတင်ႈထႅင်ႈလူးၵွၼ်ႇ။ ၶဝ်ပဵၼ်ၸဝ်ႈၼႃႈတီႈႁၢပ်ႇၵၢၼ်ဢၼ်သိုဝ်ႈယူဝ်း လႄႈ ယင်းမီးၼမ်ႉၵတ်ႉတင်းၼမ်။ ၸင်ႇႁဵတ်းႁႂ်ႈၶဝ်လႆႈႁပ်ႉလွင်ႈဝႆႉဝၢင်းၸႂ် တီႈလူင်ပွင်ၸိုင်ႈသုၼ်ၵၢင် လႆႈႁပ်ႉပုၼ်ႈၽွၼ်းပဵၼ်ႁူဝ်ၼႃႈလူင်ၵေႃႇမသျိၼ်ႇၵၢၼ်လိူၵ်ႈတင်ႈ ၼႂ်းလၢႆလၢႆပိုၼ်ႉတီႈ။ မိူဝ်ႈပူၼ်ႉမႃးၼႆႉၵေႃႈ ၸၢႆးၽူးဝၼ်း လႆႈၸတ်းၵၢၼ်ပၢင်လိူၵ်ႈတင်ႈ ႁႂ်ႈပဵၼ်ၵႂႃႇၼင်ႇၽိူၵ်ႇၸိုၼ်ႈၶၢဝ်သႂ်လႄႈ ၶႅမ်ႉလႅပ်ႈလီငၢမ်း။ မီးဝၼ်းၼိုင်ႈ ၵူၼ်းၶွင်ၽူးဝၼ်း လႆႈၵူတ်ႇထတ်းၵႃး ၼႂ်းမၼ်းမီးငိုၼ်းသမ်ႉပေႃးတဵမ်။ ငိုၼ်းၸိူဝ်းၼၼ်ႉၼႆၵေႃႈ ပဵၼ်ငိုၼ်းဢၼ်ၽိတ်းမၢႆမီႈ ဢၼ်ၵူၼ်းလဵၼ်ႈၵၢၼ်မိူင်းမိူၵ်ႈလိူင်ႇၶဝ်ဢဝ်မႃး တႃႇသိုဝ်ႉႁႃသဵင်ၼႂ်းပၢင်လိူၵ်ႈတင်ႈ။ သိုပ်ႇသေၼၼ်ႉ ၸၢႆးၽူးဝၼ်း ၸင်ႇလႆႈႁပ်ႉၶေႃႈလႅၵ်ႈလၢႆႈ လူၺ်ႈၽူးဝၼ်းတေလႆႈႁပ်ႉငိုၼ်း 25 လၢၼ်ႉ တႃႇလႅၵ်ႈၵၼ်တင်းငိုၼ်းဢၼ်ၶဝ်သိမ်းၵႂႃႇလႆႈၼၼ်ႉ။ ၵူၺ်းၵႃႈ ၸၢႆးၽူးဝၼ်းၵေႃႈ ဢမ်ႇယွမ်းႁပ်ႉငိုၼ်းတႂ်ႈၽိူၼ်ၸိူဝ်းၼၼ်ႉ။ လိူဝ်သေၼၼ်ႉ ယင်းတတ်းၶၢတ်ႇပႅတ်ႈတိုဝ်ႉတၢင်းၵၢၼ်ၶဝ်ႈႁူမ်ႈပၢင်လိူၵ်ႈတင်ႈထႅင်ႈလူးၵွၼ်ႇ။ လူၺ်ႈဢမ်ႇမီးၸႂ်ၵူဝ်ႁႄဢမ်းၼၢတ်ႈၶွင်ၵူၼ်းမိူၵ်ႈလိူင်ႇၸိူဝ်းၼၼ်ႉ။ တီႈၶဝ်မီးလွင်ႈႁတ်းႁၢၼ်ပေႃးပဵၼ်တႄႉၼႆႉ ယွၼ်ႉၶဝ်မီးၼွင်ႉၸၢႆးၸိုဝ်ႈဝႃႈရၢမ်း။ ဝၢႆးသေၼၼ်ႉ ရၢမ်းၵေႃႈလႆႈၶဝ်ႈၵႂႃႇၸွႆႈပီႈဢၢႆႈလူင်မၼ်းသေ ၸတ်းၵၢၼ်ပၼ်ၸိူဝ်းၵူၼ်းမိူၵ်ႈလိူင်ႇၸိူဝ်းၼၼ်ႉႁင်းၵူၺ်းမၼ်း လႄႈ လိုပ်ႈလမ်းသၵ်ႉပၼ်ၵူၼ်းမိူၵ်ႈလိူင်ႇၸိူဝ်းၼၼ်ႉ တေႃႇၼႃႈၽူႈသိုဝ်ႇၶၢဝ်ႇ လႄႈ ယင်းလၢတ်ႈသင်ႇသွၼ်လွၵ်ႇငိုတ်ႈၶဝ်ထႅင်ႈဝႃႈ ယႃႇပေမႃးႁဵတ်းတူဝ်ပဵၼ်ၵူၼ်းမိူၵ်ႈလိူင်ႇၸိူင်ႉၼင်ႇၼႆထႅင်ႈ ဝႃႈၼႆ။ သိုပ်ႇသေၼၼ်ႉ ဝၢႆးသေၽူးဝၼ်းလႆႈႁူႉဝႃႈ ၵူၼ်းမိူၵ်ႈလိူင်ႇဢၼ်ရၢမ်းၸတ်းၵၢၼ်တေႃႇၼႃႈၽူႈသိုဝ်ႇၶၢဝ်ႇၸိူဝ်းၼၼ်ႉ ပဵၼ်ၼွင်ႉၶူၺ်ၶွင်ႁူဝ်ၼႃႈၾၢႆႇသၢၼ်ၶတ်း လႄႈ ပဵၼ်ၵႅမ်ၽူႈၵွၼ်းတိူင်း။ ဝၢႆးသေၼၼ်ႉ ႁူဝ်ၼႃႈၾၢႆႇသၢၼ်ၶတ်း ၸင်ႇလႆႈႁွင်ႉဢဝ်ရၢမ်းၶဝ်ႈမႃးယွမ်းၼႃႈမၼ်း တႃႇသုတ်းသဵင်ႈပၼ်ႁႃၼႆႉ လူၺ်ႈတီႈဢမ်ႇမီးလွင်ႈၼွင်းလိူတ်ႈ။ ရၢမ်းၵေႃႈၸင်ႇႁဵတ်းၸွမ်း ယွၼ်ႉပီႈဢၢႆႈလူင်မၼ်းတုၵ်းယွၼ်းႁႂ်ႈႁဵတ်း။ ၵူၺ်းၵႃႈ ရၢမ်းၵေႃႈလၢတ်ႈၵႂၢမ်းယွမ်းၼွမ်းလႄႈ လဵၼ်ႈၾူင်းၵႂႃႇၸွမ်း ပိူဝ်ႈတႃႇႁဵတ်းၼႄဝႃႈ ၶဝ်ဢမ်ႇလႆႈယွမ်းၼွမ်းဢၼ်လုၵ်ႉမႃးတီႈၸႂ်တႄႉတႄႉ။ ႁူဝ်ၼႃႈၾၢႆႇသၢၼ်ၶတ်း ၸင်ႇတဵၵ်းတဵင်ႁႂ်ႈၽူးဝၼ်းတႅမ်ႈလိၵ်ႈယွမ်းၼွမ်းဢဝ်။ သိုပ်ႇၼၼ်ႉၵေႃႈ သင်ႇႁႂ်ႈၵူမ်ႈလူင်းသေလႄးတိၼ်မၼ်း ၸင်ႇႁဵတ်းႁႂ်ႈရၢမ်းဢမ်ႇႁၢၼ်ႉၸႂ်တႄႉတႄႉ။ မၼ်းၸင်ႇလၢတ်ႈလွၵ်ႇငိုတ်ႈ လၢတ်ႈထိုင်လွင်ႈမိူၵ်ႈလိူင်ႇၸိူဝ်းၶဝ် လႄႈ ၸတ်းၵၢၼ်သင်ႇသွၼ်ပၼ်ၸိူဝ်းၶဝ် ထိုင်တီႈႁဵတ်းႁႂ်ႈႁူဝ်ၼႃႈၾၢႆႇသၢၼ်ၶတ်း လႄႈ လုၵ်ႈၼွင်ႉမၼ်း သမ်ႉပေႃးၵူဝ်ႁႄၵႂႃႇသဵင်ႈ ၸင်ႇလႆႈယွမ်းပွႆႇရၢမ်းလႄႈ ၸုမ်းၶဝ်ၵူႈၵေႃႉၵႂႃႇ။ တတ်းၸိူင်းမႃးတီႈႁိူၼ်း ဝၢႆးသေပေႃႈၵဵပ်းၶဝ် လႄႈ ၸိူဝ်းပီႈဢၢႆႈၶဝ်ၵူႈၵေႃႉ လႆႈႁူႉထိုင်လွင်ႈဢၼ်ရၢမ်းၵႂႃႇႁဵတ်းလွင်ႈသင်မႃးၼႆယဝ်ႉၼၼ်ႉ ၸိူဝ်းၶဝ်ၵေႃႈ တူၺ်းမိူၼ်ဢမ်ႇပႅၵ်ႇပိူင်ႈၸႂ်သင် ယွၼ်ႉၶဝ်ႁူႉလီယူႇဝႃႈ ရၢမ်းၼႆႉပဵၼ်ၵူၼ်းၸိူင်ႉႁိုဝ် ပိူင်ႈၵၼ်တင်းၸိူဝ်းပဵၼ်ပီႈပႂ်ႉမၼ်း။ ယွၼ်ႉၸိူဝ်းပီႈပႂ်ႉမၼ်းႁၼ်ဝႃႈ ရၢမ်းၼႆႉပဵၼ်ၵူၼ်းဢူၼ်ႈဢွၼ်ႇ ရၢမ်းၼႆၵေႃႈ လႆႈဢိူဝ်ႈဢေႃၵႂႃႇၸွမ်းၼင်ႇၼၼ် တႃႇႁႂ်ႈၸိူဝ်းပီႈပႂ်ႉမၼ်းဢမ်ႇမီးလွင်ႈမႆႈၸႂ်သင်။ ဝၢႆးသေရၢမ်းလႆႈသၢင်ႈလွင်ႈၵမ်းလိုၼ်းၼႆႉ ၸၢႆးၽူးဝၼ်းၼႆၵေႃႈ လၵ်ႉလွမ်မႆႈၸႂ်ၼွင်ႉမၼ်းယူႇတႄႉတႄႉ။ ယွၼ်ႉလွင်ႈႁတ်းႁၢၼ်ၶဝ်လႄႈ လွင်ႈတၢင်းႁၵ်ႉၼိူဝ်မုင်ႉႁေႃႁိူၼ်းၶဝ် ၸၢင်ႈႁဵတ်းႁႂ်ႈၶဝ်တူၵ်းယူႇၼႂ်းၽေးၶဵၼ်။ ပေႃႈၵဵပ်းၶဝ်ၸင်ႇပၼ်တၢင်းႁၼ်ထိုင်ဝႃႈ ႁဝ်းထုၵ်ႇလီႁႃမေးၼၢင်းပၼ်ရၢမ်း ၽိူဝ်ႇဝႃႈတေႁဵတ်းႁႂ်ႈလွင်ႈၶဵင်ႈၶႅင်ၶွင်ၶဝ်လူတ်းယွမ်းလူင်းၽွင်ႈ ဝႃႈၼႆ။ ၾၢႆႇတၢင်းၵႃႇယႃႇတရီႇ ဢၼ်ပဵၼ်မေးၼၢင်းၸၢႆးၽူးဝၼ်း ၸင်ႇလႆႈၸတ်းၵၢၼ်ၶိၼ်းၵၼ်တင်းၾၢႆႇၽူႈယိင်းသေ တႃႇမႃးတူၺ်းတူဝ်ၵၼ်။ ၾၢႆႇၽူႈယိင်းၼႆၵေႃႈ ႁၢင်ႈလီႁၢင်ႈလဝ်းတႄႉတႄႉ ၸင်ႇႁဵတ်းႁႂ်ႈရၢမ်းငိၼ်းဢၢႆၵႂႃႇတႄႉတႄႉ။ မၼ်းၼၢင်းၸိုဝ်ႈဝႃႈ သီႇတႃႇ ဢၼ်ပွင်ႇဝႃႈ ယုမ်ႉ။ မႄႈမၼ်းၼၢင်းၼႆၵေႃႈ ပဵၼ်ၵူၼ်းပႅၵ်ႇပိူင်ႈဝႆႉ။ ၶဝ်လႆႈလၢတ်ႈထိုင်လွင်ႈငိုၼ်းၼင်ႇသိုဝ်ႈသိုဝ်ႈ လႄႈ တႅၼ်းတီႈတေႁႂ်ႈမေႃပေႇတၢင်ႇ မႃးၸွႆႈတွၵ်ႇတူၺ်းၵၢမ်ႇၸႃႇတႃႇပၼ် တႃႇၸွႆႈၼႂ်းလွင်ႈတႅပ်းတတ်းသဵၼ်ႈၸႂ်။ ၶဝ်သမ်ႉႁွင်ႉမေႃယႃမႃးၸႅတ်ႈလိူတ်ႈရၢမ်း တႃႇတူၺ်းဝႃႈ ပၢႆးယူႇလီလႄႈ တူဝ်ၶိင်းၶႅမ်ႉလႅပ်ႈတဵမ်ထူၼ်ႈလီယူႇႁႃႉ ဝႃႈၼႆ။ လိူဝ်သေၼၼ်ႉ မႄႈၶွင်သီႇတႃႇၼႆႉ ယင်းမီးလွင်ႈတုၵ်းယွၼ်းထႅင်ႈလၢႆလၢႆလွင်ႈ ထိုင်တီႈႁဵတ်းႁႂ်ႈရၢမ်းဝူၼ်ႉတေဢမ်ႇဢဝ်ယဝ်ႉၼႆ။ ၸိူဝ်းပဵၼ်ပီႈပႂ်ႉၵမ်ႈၼမ်ၵေႃႈ ႁၼ်ထိုင်ၸွမ်းရၢမ်းယူႇ ယွၼ်ႉၶဝ်ဝူၼ်ႉဝႃႈ မၼ်းပဵၼ်လွင်ႈဢၼ်ဢမ်ႇသၢင်ႇထုၵ်ႇတႃႇရၢမ်း ဝႃႈၼႆ။ ၵူၺ်းၵႃႈ ၵႃႇယႃႇတရီႇ ၸင်ႇႁႂ်ႈၵူႈၵေႃႉဝူၼ်ႉထတ်းသၢင်တူၺ်းထႅင်ႈၵမ်းၼိုင်ႈ။ ယွၼ်ႉဝႃႈ ပေႃးဝၼ်းၼိုင်ႈ မီးၵူၼ်းမႃးယွၼ်းလုၵ်ႈၶဝ်ၼႆ ၶဝ်ၵေႃႈတေႁဵတ်းမိူၼ်ၼင်ႇမႄႈၶွင်သီႇတႃႇၼၼ်ႉယူႇယဝ်ႉ။ ယွၼ်ႉၵႃႇယႃႇတရီႇဝူၼ်ႉဝႃႈ မၼ်းပဵၼ်လွင်ႈဢၼ်ထုၵ်ႇလီႁဵတ်းယူႇ တႃႇႁႂ်ႈလုၵ်ႈယိင်းလႆႈၵူပ်ႉၵူႈၵၼ်တင်းၵူၼ်းဢၼ်လီတႄႉတႄႉ ဝႃႈၼႆ။ လူၺ်ႈလွင်ႈတၢင်းၼႆႉသေ ၵႃႇယႃႇတရီႇ ၸင်ႇတုၵ်းယွၼ်းႁႂ်ႈရၢမ်းဝူၼ်ႉထတ်းသၢင်ထႅင်ႈၵမ်းၼိုင်ႈ ဢွၼ်တၢင်းတေတႅပ်းတတ်းသဵၼ်ႈၸႂ်။ သိုပ်ႇသေၼၼ်ႉၵေႃႈ ႁႂ်ႈၵႂႃႇပၼ်ၶေႃႈတွပ်ႇတီႈသီႇတႃႇႁင်းၵူၺ်း။ သီႇတႃႇၼႆၵေႃႈ လႆႈမႃးႁႃရၢမ်းထိုင်တီႈႁိူၼ်း ပိူဝ်ႈတႃႇတေဢုပ်ႇလၢတ်ႈၵၼ်ပဵၼ်ၵၢၼ်သုၼ်ႇတူဝ်။ ဝၢႆးသေတင်းသွင်လႆႈဢုပ်ႇလၢတ်ႈၵၼ်ယဝ်ႉ ရၢမ်းၵေႃႈလႆႈတႅပ်းတတ်းသဵၼ်ႈၸႂ် ၵူပ်ႉၵူႈၵၼ်တင်းသီႇတႃႇ။ ၵႃႇယႃႇတရီႇ ၸင်ႇဢဝ်တိုဝ်ႉတၢင်းၼႆႉသေ ၽိတ်ႈမွၵ်ႇသီႇတႃႇမႃးႁူမ်ႈပၢင်ပွႆးဝၼ်းၵိူတ်ႇ ပိူဝ်ႈတႃႇတေလႆႈမိုတ်ႈၵိုဝ်းၸမ်ၸႂ်ၵၼ်ၼမ်တိူဝ်းၶိုၼ်ႈ။ မိူဝ်ႈသီႇတႃႇထၢမ်ဝႃႈ ပဵၼ်ဝၼ်းၵိူတ်ႇၽႂ် ၵႃႇယႃႇတရီႇ ၸင်ႇလၢတ်ႈၼႄဝႃႈ ပဵၼ်ဝၼ်းၵိူတ်ႇၶွင်ၶဝ်တင်းႁႃႈၵေႃႉယဝ်ႉ။ ယွၼ်ႉၶဝ်ပဵၼ်လုၵ်ႈႁၢၼ်ပေႃႈမႄႈ ၶဝ်ၸင်ႇလႆႈဢဝ်ဝၼ်းတီႈၶဝ်လႆႈႁူပ်ႉႁၼ်ရၢမ်း မၵ်းမၼ်ႈပဵၼ်ဝၼ်းၵိူတ်ႇၶွင်ၶဝ်တင်းႁႃႈၵေႃႉ ဝႃႈၼႆ။ သိုပ်ႇသေၼၼ်ႉ ၸိူဝ်းၶဝ်ၵေႃႈလႆႈႁဵတ်းပွႆးႁူမ်ၸူမ်းဝၼ်းၵိူတ်ႇၸွမ်းၵၼ်ၼင်ႇမူၼ်ႈမူၼ်ႈသိူဝ်းသိူဝ်း။ သီႇတႃႇၵေႃႈလႆႈမႃးႁၼ်ဝႃႈ ၵူႈၵေႃႉႁၵ်ႉၵၼ်လႄႈ မႆႈၸႂ်တွၼ်ႈတႃႇၵၼ်တႄႉတႄႉ သမ်ႉဝႃႈၶဝ်တေဢမ်ႇလႆႈပဵၼ်ပီႈၼွင်ႉၵၼ်တႄႉတႄႉ။ ၵူၺ်းၵႃႈ လွင်ႈၸမ်ၸႂ်ႁၵ်ႉပႅင်းၵၼ်ၼၼ်ႉ မၼ်းယိုင်ႈယႂ်ႇတႄႉတႄႉ ၸင်ႇႁဵတ်းႁႂ်ႈၵူႈၵေႃႉယူႇႁူမ်ႈၸွမ်းၵၼ် ၼင်ႇမီးလွင်ႈတၢင်းဢုၼ်ႇၸႂ်။ တတ်းၸိူင်းမႃးတီႈမိူင်းပီႇႁႃႇ ပဵၼ်မိူင်းဢၼ်ၵုမ်းထိင်းလႆႈယၢပ်ႇတႄႉတႄႉ ယွၼ်ႉပိူဝ်ႈမီးယူႇဢိူင်ႇၼိုင်ႈတီႈၼႂ်းမိူင်း ထုၵ်ႇပူၵ်းပွင်လူၺ်ႈ ရႃႇၸႃႇပၢႆႇမုၼ်ႇၼႃႇ။ ၶဝ်ပဵၼ်ၵူၼ်းတီႈၵတ်ႉၶႅၼ်ႇ ႁၢဝ်ႈႁႅင်းလႄႈ မီးတပ်ႉၵွင်ယိပ်းၵွင်ႈၵၢင်ႇႁင်းၵူၺ်း ၸင်ႇႁဵတ်းႁႂ်ႈၸဝ်ႈၼႃႈတီႈၼႂ်းမိူင်းၼၼ်ႉ လႆႈၵူမ်ႈႁူဝ်ပၼ်ရႃႇၸႃႇ။ ၵၢၼ်လိူၵ်ႈတင်ႈႁႃသဵင်ၼႆၵေႃႈ ပဵၼ်လွင်ႈဢၼ်ႁႄႉႁၢမ်ႈၼၵ်းၼၵ်းၼႃၼႃ။ သမ်ႉဝႃႈတေပဵၼ်ၵၢၼ်ၶိုၼ်ႈၶဵင်ႇဢုပ်ႇလၢတ်ႈႁႃသဵင်ၶွင်လူင်ပွင်ၸိုင်ႈ တီႈမီးဢမ်းၼၢတ်ႈသုင်သုတ်းၼႂ်းမိူင်းၵေႃႈ ယင်းထုၵ်ႇၸုမ်းၶွင်ရႃႇၸႃႇ ယႃႉၵူၼ်ႇပႅတ်ႈ ပေႃးယွႆႈယႅပ်း ႁဵတ်းႁႂ်ႈၵၢၼ်လိူၵ်ႈတင်ႈၼႂ်းဢိူင်ႇၼၼ်ႉ ၵူၺ်းမီးၵူၼ်းၶွင်ရႃႇၸႃႇၵူၺ်း ဢၼ်လူင်းၶဝ်ႈႁူမ်ႈပၢင်လိူၵ်ႈတင်ႈလႆႈ။ ၾၢႆႇတၢင်းၽူႈၵွၼ်းမိူင်းပီႇႁႃႇ ၸင်ႇလႆႈတၢင်ႇလဝ်ႈပၼ်ႁႃၼႆႉ ထိုင်လူင်ပွင်ၸိုင်ႈသုၼ်ၵၢင် လႄႈ မီးၸၢႆးၽူးဝၼ်းၵေႃႉလဵဝ်ၵူၺ်း ဢၼ်မီးၼမ်ႉၵတ်ႉလႄႈႁတ်းႁၢၼ် တႃႇတေႁပ်ႉမိုဝ်းလွင်ႈၼႆႉ လႄႈ ၸတ်းၵၢၼ်ရႃႇၸႃႇလႆႈ။ ၾၢႆႇတၢင်းလူင်ပွင်ၸိုင်ႈသုၼ်ၵၢင် ၸင်ႇမွပ်ႈဢမ်းၼၢတ်ႈႁႂ်ႈၸၢႆးၽူးဝၼ်း ဢဝ်ပုၼ်ႈၽွၼ်းၸတ်းၵၢၼ်ပၢၼ်လိူၵ်ႈတင်ႈတီႈၼႂ်းမိူင်းပီႇႁႃႇ။ ဢွၼ်တၢင်းၽူးဝၼ်းတေဢွၵ်ႇၶၢဝ်းတၢင်းၵႆၵႂႃႇႁဵတ်းၵၢၼ် ၶဝ်ၸင်ႇလႆႈႁွင်ႉဢဝ်ရၢမ်းမႃးဢုပ်ႇလၢတ်ႈပဵၼ်ၵၢၼ်သုၼ်ႇတူဝ် တႃႇတုၵ်းယွၼ်းႁႂ်ႈရၢမ်းယႃႇပေၵႂႃႇမီးလွင်ႈၽိတ်းမေႃးၸွမ်းၽႂ်။ ရၢမ်းၵေႃႈၸင်ႇႁပ်ႉၵႂၢမ်းပီႈဢၢႆႈမၼ်း တႃႇႁႂ်ႈပီႈဢၢႆႈမၼ်းလႆႈၵႂႃႇႁဵတ်းၵၢၼ်လူၺ်ႈလွင်ႈလူမ်ၸႂ်။ မိူဝ်ႈၽူးဝၼ်းႁွတ်ႈထိုင်မိူင်းပီႇႁႃႇ ၶဝ်ၵေႃႈလႆႈဢွၼ်ဢဝ်တင်းသိုၵ်းႁၢၼ်လႄႈယေးႁၢၼ်သေ ၵႂႃႇၽဵဝ်ႈမူၺ်ႉၸုမ်းၵူၼ်းမိူင်းၶွင်ရႃႇၸႃႇ ၸင်ႇၺွပ်းလႆႈၵူၼ်းႁၢႆႉလႄႈ တင်းၵွင်ႈၵၢင်ႇတင်းၼမ်တင်းလၢႆလႆႈ။ ၾၢႆႇတၢင်းရႃႇၸႃႇၼႆၵေႃႈ ၶဝ်ဢမ်ႇယွမ်းႁႂ်ႈၽႂ်ႁဵတ်းတေႃႇၶဝ်လႆႈၸိူင်ႉၼႆႁိုင်။ ၸင်ႇမီးၶိုၼ်းၼိုင်ႈ တပ်ႉၵွင်ၶွင်ၶဝ် လႆႈၵႂႃႇၶဝ်ႈတိုၵ်းတီႈတပ်ႉသိုၵ်းလူင်ပွင်ၸိုင်ႈၶဝ် ထိုင်တီႈဢွင်ႇပေႉလႆႈသေ ၺွပ်းဢဝ်တူဝ်ၽူးဝၼ်းမႃးလႆႈ။ ရႃႇၸႃႇၼႆၵေႃႈ မၼ်းဢမ်ႇပႆႇႁႅမ်ၽူးဝၼ်း ယွၼ်ႉမၼ်းၶႂ်ႈလူင်းမိုဝ်းၼႄတေႃႇၼႃႈၵူၼ်းဝၢၼ်ႈ တႃႇသၢင်ႈလွင်ႈၵူဝ်ႁႄၼမ်တိူဝ်းၶိုၼ်ႈ။ သိုပ်ႇၼၼ်ႉ ရႃႇၸႃႇၸင်ႇသင်ႇယိုဝ်းၸိူဝ်းပဵၼ်လုၵ်ႈၼွင်ႉၶွင်ၽူးဝၼ်း တႃႇမိပ်ႇငႅၼ်းႁႂ်ႈၽူးဝၼ်း ႁွႆႈႁိင်ႇသေၵႃႈၼႄမၼ်း။ ရႃႇၸႃႇၼႆႉ မၼ်းၶႂ်ႈႁႂ်ႈၽူးဝၼ်းလႆႈတၢင်းဢၢႆ ၶၢႆၶီႈၼႃႈတေႃႇၼႃႈၵူၼ်းတင်းၼမ် ပိူဝ်ႈတႃႇပဵၼ်လွင်ႈတွပ်ႇတႅၼ်းဢၼ်ၶဝ်လႆႈႁဵတ်းၼိူဝ်မၼ်း။ သိုပ်ႇသေၼၼ်ႉ ရႃႇၸႃႇၸင်ႇလႆႈဢဝ်ၸုမ်းၽူးဝၼ်းၶဝ် ၵႂႃႇတီႈလႅၼ်လိၼ် တီႈပဵၼ်မိူၼ်ပႃႇႁဵဝ်ႈသၢင်းၶျၢင်း ၶွင်ၵူၼ်းၸိူဝ်းဢၼ်ပဵၼ်ၽူႈၶဵၼ်ၵၼ်တင်းရႃႇၸႃႇ။ ၸိူဝ်းပဵၼ်လုၵ်ႈၼွင်ႉၶွင်ၽူးဝၼ်းၼႆၵေႃႈ လႆႈႁူႉထိုင်ၵၢမ်ႇၸႃႇတႃႇၶွင်တူဝ်ၵဝ်ႇလီယဝ်ႉဝႃႈ ဢမ်ႇႁိုင်သင်ၵေႃႈ တေထုၵ်ႇၶႃႈႁႅမ်တၢႆယဝ်ႉ။ လႄႈၸိူဝ်းၶဝ်ၼႆၵေႃႈ ပဵၼ်ဢၼ်ၸဵပ်းၸႂ်တႄႉတႄႉ တီႈတေလႆႈတၢႆၵႂႃႇ လူၺ်ႈတီႈၵူၼ်းမိူၵ်ႈလိူင်ႇ ယင်းတိုၵ်ႉမီးသၢႆၸႂ်ယူႇ။ ၵမ်းၼၼ်ႉ ၽူးဝၼ်းၸင်ႇလၢတ်ႈၶိုၼ်ႈမႃးဝႃႈ မီးယူႇၵေႃႉၼိုင်ႈ ဢၼ်တေၶႃႈႁႅမ်ရႃႇၸႃႇလႆႈ။ သိုပ်ႇသေၼၼ်ႉ ၽူးဝၼ်းၸင်ႇတႅပ်းတတ်းသဵၼ်ႈၸႂ် လႅၼ်ႈၽႃႇႁႃမၢၵ်ႇၵွင်ႈဢွၵ်ႇၵႂႃႇ ပိူဝ်ႈတႃႇတေပၢႆႈၵႂႃႇတီႈမီးလႅင်းၾူၼ်း။ မိူဝ်ႈလႅင်းၾူၼ်းၶဝ်လႆႈယဝ်ႉ ၸင်ႇလႆႈၼႅတ်ႈသိုပ်ႇၾူၼ်းႁႃရၢမ်းၵမ်းလဵဝ်။ ရၢမ်းၼႆၵေႃႈ ဢမ်ႇတၼ်းလႆႈႁပ်ႉ ယွၼ်ႉၶဝ်တေဢဝ်ထူင်ၶူဝ်းၶိုၼ်ႈၶိူင်ႈမိၼ်။ ၽူးဝၼ်းၼႆၵေႃႈ လႆႈၶတ်းၸႂ်လႅၼ်ႈပၢႆႈယူႇၼင်ႇၼၼ်။ လိုၼ်းသုတ်းယဝ်ႉ ၸုမ်းၶွင်ရႃႇၸႃႇ ၸင်ႇၸွမ်းလိုပ်ႈမႃးၶိုတ်း။ ၽွင်းယၢမ်းၼၼ်ႉၼင်ႇၵဝ်ႇ ရၢမ်းၵေႃႈလႆႈႁပ်ႉၾူၼ်းပီႈဢၢႆႈမၼ်း လႄႈလႆႈႁူႉဝႃႈ ပီႈဢၢႆႈမၼ်းတူၵ်းယူႇၼႂ်းၽေးၶဵၼ်။ ဢွၼ်တၢင်းတီႈၽူးဝၼ်းတေထုၵ်ႇၺွပ်း ၶဝ်ၵေႃႈလႆႈသူင်ႇဢွင်ႈတီႈပၼ်ရၢမ်းလႆႈဢွင်ႇမၢၼ်။ ၾၢႆႇတၢင်းရႃႇၸႃႇၼႆၵေႃႈ မၼ်းဢမ်ႇမီးလွင်ႈၵူဝ်ႁႄမႆႈၸႂ်သင် ယွၼ်ႉၶဝ်မၼ်ႈၸႂ်ဝႃႈ တိုၼ်းတေဢမ်ႇမီးၽႂ်ၼႃႈလႂ် ၶဝ်ႈမႃးထိုင်ဢွင်ႈတီႈၼႆႉလႆႈ ဝႃႈၼႆ။ တတ်းၸိူင်းမႃးတီႈရၢမ်း ၶဝ်လႆႈတိုၵ်းၶဝ်ႈမႃးတီႈလႅၼ်လိၼ်မိူင်းပီႇႁႃႇ။ တီႈၼႂ်းၵႄႈၵၢင်တၢင်းၼၼ်ႉ ၶဝ်လႆႈတေႃႇသူႈၵၼ်တင်းၵူၼ်းၶွင်ရႃႇၸႃႇၼမ်တႄႉတႄႉဝႃႈဝႃႈ။ ၵူၺ်းၵႃႈ ရၢမ်းၵေႃႈဢဝ်ပေႉလႆႈသေ လတ်းၶၢမ်ႈမႃးလႆႈယူႇယႂ်းယႂ်း။ မိူဝ်ႈမႃးၸမ်ထိုင်ဢွင်ႈတီႈငဝ်ႈငုၼ်းၶွင်ရႃႇၸႃႇ ၶဝ်ၸင်ႇလႆႈထုၵ်ႇၺွပ်း။ ၵူၺ်းၵႃႈ လွင်ႈပဵၼ်တႄႉယဝ်ႉ ၶဝ်တင်ႈၸႂ်ပွႆႇႁႂ်ႈထုၵ်ႇၺွပ်း ပိူဝ်ႈတႃႇတေလႆႈထုၵ်ႇၺွပ်းမႃးႁႃပီႈဢၢႆႈၶဝ် လူၺ်ႈတီႈၶဝ်ဢမ်ႇလူဝ်ႇလႆႈသဵင်ႈၶၢဝ်းယၢမ်းၸွမ်းႁႃႁႂ်ႈယၢပ်ႇ။ ၵူၼ်းၵေႃႉတီႈႁူႉဝႃႈမၼ်းပဵၼ်ၽႅၼ်ၵၢၼ်ၼၼ်ႉ ၵူၺ်းမီးၽူးဝၼ်းၵေႃႉလဵဝ်ၵူၺ်း။ ၵူၺ်းၵႃႈ ရႃႇၸႃႇလႄႈလုၵ်ႈၼွင်ႉမၼ်း ၸိူဝ်းၶဝ်ဢမ်ႇယုမ်ႇဝႃႈ ၵၢၼ်တီႈရၢမ်းထုၵ်ႇၺွပ်းသေ ဢဝ်ၸိူၵ်ႈလဵၵ်းမတ်ႉမိုဝ်းဝႆႉၸိူင်ႉၼင်ႇၼႆၼၼ်ႉ မၼ်းတေပဵၼ်ၽႅၼ်ၵၢၼ်ၶွင်ရၢမ်းၼႆ။ ၵမ်းၼၼ်ႉ ရၢမ်းၸင်ႇႁဵတ်းၼႄဝႃႈ မၼ်းပဵၼ်ၽႅၼ်ၵၢၼ် လူၺ်ႈၵၢၼ်တေႃႇသူႈလႄႈ ၸတ်းၵၢၼ်ပၼ်လုၵ်ႈၼွင်ႉပဵၼ် 10 ၶွင်ရႃႇၸႃႇ တင်းတင်းတီႈတိုၵ်ႉထုၵ်ႇလၢမ်ႇၸိူၵ်ႈလဵၵ်းဝႆႉၵူႈတၢင်း။ လူၺ်ႈလွင်ႈၵႅၼ်ႇၶႅင်လႄႈ ၵတ်ႉၶႅၼ်ႇၶွင်ရၢမ်း ၸင်ႇႁဵတ်းႁႂ်ႈရၢမ်းၸတ်းၵၢၼ်ပႅတ်ႈလႆႈတင်းမူတ်းသေ လုတ်ႇဢွၵ်ႇမႃးတီႈၸိူၵ်ႈလဵၵ်းၼၼ်ႉလႆႈ။ သိုပ်ႇၼၼ်ႉ ၶဝ်ၵေႃႈလႆႈဢဝ်ၵွင်ႈယိုဝ်းသႂ်ႇၽူႈၶဵၼ်သေ ပိုတ်ႇတၢင်းပၼ်ႁႂ်ႈၵူႈၵေႃႉပၢႆႈဢွၵ်ႇမႃးလႆႈ။ သိုပ်ႇသေၼၼ်ႉ ရႃႇၸႃႇၸင်ႇလႆႈၶဝ်ႈမႃးႁႄႉတၢင်းၶဝ်ဝႆႉ။ ၶဝ်လႆႈတေႃႇသူႈၵၼ်သေ ဢွၼ်တၢင်းမၼ်းတေထုၵ်ႇရၢမ်းၶႃႈႁႅမ်တၢႆၼၼ်ႉ မၼ်းၸင်ႇလႆႈပူၼ်ႉၶဝ်ႈၵႂႃႇဢဝ်မိတ်ႈတႅင်းသႂ်ႇၽူးဝၼ်း။ ယွၼ်ႉတၢင်းမၢတ်ႇၸဵပ်းႁၢဝ်ႈႁႅင်းလႄႈ ႁဵတ်းႁႂ်ႈၽူးဝၼ်းႁူႉတူဝ်လီဝႃႈ ၶဝ်တေဢမ်ႇလွတ်ႈယဝ်ႉၼႆ။ ဢွၼ်တၢင်းၶဝ်တေတၢႆၽၢတ်ႇၵႂႃႇ ၶဝ်လႆႈလၢတ်ႈၼႄရၢမ်းဝႃႈ ၶဝ်ႁၢၼ်ႉၸႂ်ၼိူဝ်ရၢမ်း ၼွင်ႉၸၢႆးၶဝ်ၵေႃႉၼႆႉတႄႉတႄႉ။ ပေႃးၸၢတ်ႈၼႃႈမီးတႄႉယူႇၼႆၸိုင် ၶဝ်ယွၼ်းသူးႁႂ်ႈလႆႈမႃးၵိူတ်ႇပဵၼ်ပီႈၼွင်ႉႁူမ်ႈတွင်ႉၵၼ်တင်းရၢမ်း ဝႃႈၼႆ။ ဝၢႆးသေၼၼ်ႉ ရၢမ်းၵေႃႈလႆႈပွၵ်ႈၶိုၼ်းႁိူၼ်း လႄႈ ၶဝ်ၵေႃႈတေလႆႈႁဵတ်းတူဝ်မိူၼ်ဢမ်ႇမီးလွင်ႈသင်ၵိူတ်ႇၶိုၼ်ႈ မိူၼ်ၼင်ႇဝႃႈ ၽူႈဝၼ်းယင်းတိုၵ်ႉမီးသၢႆၸႂ်ယူႇ။ ယွၼ်ႉရၢမ်းဢမ်ႇၶႂ်ႈႁႂ်ႈၵႃႇယႃႇတရီႇႁူႉလွင်ႈၼႆႉ ယွၼ်ႉၵူဝ်ဝႃႈ ၵၢၼ်တၢႆၽၢတ်ႇၵႂႃႇၶွင်ၽူႈဝၼ်း ၼင်ႇဢမ်ႇတၼ်းလႆႈတင်ႈတူဝ်ၸိူင်ႉၼင်ႇၼႆ တေၸၢင်ႈႁဵတ်းႁႂ်ႈပီႈပႂ်ႉမၼ်းဢမ်ႇယွမ်းႁပ်ႉလႆႈသေ ပဵၼ်သင်ၵႂႃႇထႅင်ႈၵေႃႉၼိုင်ႈ။ ပေႃးဢမ်ႇၼၼ် တေႁဵတ်းႁႂ်ႈလၢၼ်ၶွင်ရၢမ်း ၵၢႆပဵၼ်လုၵ်ႈဢွၼ်ႇၵမ်ႇၽႃႉၽၢၼ်ပေႃႈမႄႈၼၼ်ႉယဝ်ႉ။ တတ်းၸိူင်းမႃးတီႈႁူဝ်ၼႃႈၾၢႆႇသၢၼ်ၶတ်း ဝၢႆးသေမီးလွင်ႈၸွမ်းရၢမ်းမိူဝ်ႈပူၼ်ႉမႃးယဝ်ႉၼၼ်ႉ မၼ်းၵေႃႈမီးလွင်ႈၸဵပ်းၸႂ်ၼႃႇ တီႈဢမ်ႇၸၢင်ႈႁဵတ်းသင်တီႈရၢမ်းလႆႈ။ ဝၼ်းမိူဝ်ႈၼႆႉ မၼ်းၸင်ႇလႆႈမႃးယွၼ်းတၢင်းၸွႆႈထႅမ်တီႈယေးႁၢၼ်ၵေႃႉၼိုင်ႈ။ ယေးႁၢၼ်ၵေႃႉၼႆႉ မၼ်းပဵၼ်ၵူၼ်းတီႈႁၢဝ်ႈႁၢၼ် ဢမ်ႇမီးထမ်းတြႃး လႄႈ မီးလွၵ်းလိင်ႉၼမ်ၼႃႇ ထိုင်တီႈႁဵတ်းႁႂ်ႈႁူဝ်ၼႃႈၾၢႆႇသၢၼ်ၶတ်းၵေႃႉၼႆႉ သမ်ႉပေႃးတူၵ်းၸႂ်ၵူဝ်မၼ်း။ လၢႆလိူၼ်သိုပ်ႇမႃး ဝၢႆးသေထုၵ်ႇရၢမ်းၸတ်းၵၢၼ်ၸမ်ထိုင်တၢႆ ရႃႇၸႃႇၵေႃႈလႆႈၽိုၼ်ႉတိုၼ်ႇၶိုၼ်ႈမႃး ၽွမ်ႉတင်းႁွႆးမၢတ်ႇၸဵပ်းတီႈၼိူဝ်ၼႃႈမၼ်း ၸင်ႇပဵၼ်လွင်ႈတၢင်းႁဵတ်းႁႂ်ႈမၼ်းမီးလွင်ႈၸဵပ်းၸႂ်ၼိူဝ်ရၢမ်း တိူဝ်းၼမ်ၶိုၼ်ႈမႃးတႄႉတႄႉ။ ၾၢႆႇတၢင်းၽူႈၵွၼ်းမိူင်းပီႇႁႃႇ မိူဝ်ႈၶဝ်လႆႈႁူႉၶၢဝ်ႇလွင်ႈၵၢၼ်ၽိုၼ်ႉၶွင်ရႃႇၸႃႇယဝ်ႉၼၼ်ႉ ၶဝ်ၸင်ႇသင်ႇႁႂ်ႈၸဝ်ႈၼႃႈတီႈၵူႈၵေႃႉ ၸွမ်းသၵ်ႉႁႃၵူၼ်းၼႂ်းႁိူၼ်းၶွင်ၽူႈဝၼ်း ၼင်ႇၶၼ်ၶၼ်ၽႂ်းၽႂ်း ယွၼ်ႉၶဝ်ႁူႉလီဝႃႈ ရႃႇၸႃႇတိုၼ်းတေၸွမ်းၵႂႃႇတွပ်ႇတႅၼ်းၶဝ်ၼႆ။ ၽွင်းယၢမ်းၼင်ႇၼၼ် မိူဝ်ႈရၢမ်းတိုၵ်ႉဢွၵ်ႇၵႂႃႇပႂ်ႉႁပ်ႉလၢၼ်လၢၼ်မၼ်း ပွၵ်ႈႁူင်းႁဵၼ်းၼၼ်ႉ ယေးႁၢၼ်မိူၵ်ႈလိူင်ႇၵေႃႉၼၼ်ႉ ၵေႃႈလႆႈၶဝ်ႈမႃးၼႂ်းႁိူၼ်းၶဝ်သေ ယွပ်းဢဝ်ၵူၼ်းၼႂ်းႁိူၼ်းၵႂႃႇတင်းမူတ်း။ မိူဝ်ႈရၢမ်းလႆႈႁူႉလွင်ႈၼႆႉယဝ်ႉ ၶဝ်ၸင်ႇၼႅတ်ႈၸွမ်းမႃးႁႃ ယဝ်ႉၵေႃႈ ၶဝ်ႈၵႂႃႇယွမ်းၼွမ်းႁူဝ်ၼႃႈယေးႁၢၼ်မိူၵ်ႈ လႄႈ တုၵ်းယွၼ်းဝွၼ်းႁႂ်ႈပွႆႇၵူၼ်းၼႂ်းႁိူၼ်းၶဝ်ၵႂႃႇ။ ၵူၺ်းၵႃႈ ယေးႁၢၼ်မိူၵ်ႈၵေႃႉၼၼ်ႉၵေႃႈဢမ်ႇယွမ်း လႄႈ ယင်းသင်ႇႁႂ်ႈလုၵ်ႈၼွင်ႉမၼ်းယိုဝ်းရၢမ်းတၢႆ တႃႇတွပ်ႇတႅၼ်းပၼ်ႁူဝ်ၼႃႈမၼ်း။ ၽွင်းယၢမ်းၼင်ႇၼၼ် ၸုမ်းၶွင်ရႃႇၸႃႇ ၸင်ႇလႆႈတိုၵ်းတေႃးၶဝ်ႈမႃး ပိူဝ်ႈတႃႇတေတွပ်ႇတႅၼ်းရၢမ်း။ ၵူၺ်းၵႃႈ ဢမ်ႇဝႃႈတေပဵၼ်ၵူၼ်းၶွင်ယေးႁၢၼ် ဢမ်ႇၼၼ် ပဵၼ်ၵူၼ်းၶွင်ရႃႇၸႃႇၼႆၵေႃႈ ဢမ်ႇမီးၽႂ်ႁဵတ်းသင်တီႈရၢမ်းလႆႈသေဢိတ်း။ လိူဝ်သေၼၼ်ႉ ယင်းထုၵ်ႇရၢမ်းလိုပ်ႈလမ်းသၵ်ႉပၼ်ၶဝ် သမ်ႉပေႃးဢုပ်ႉယုပ်ႉလူင်းၵႂႃႇ။ သိုပ်ႇသေၼၼ်ႉ သိုၵ်းလူင်ပွင်ၸိုင်ႈ ၾၢႆႇတႂ်ႈၵုမ်းၵမ်ၶွင်ၽူႈၵွၼ်းမိူင်း ၸင်ႇတိုၵ်းတေႃးၶဝ်ႈမႃးၸွႆႈရၢမ်း။ လိူဝ်သေၼၼ်ႉ ယင်းပၼ်လွင်ႈၼပ်ႉယမ်ရၢမ်းတႄႉတႄႉဝႃႈဝႃႈ ၼႂ်းထႃႇၼႃႉတီႈပဵၼ်ၼွင်ႉၸၢႆးၶွင်ၽူႈဝၼ်း ၽူႈၸုၼ်ႉလူႇသၢႆၸႂ်တႃႇဝၢၼ်ႈမိူင်း ၸင်ႇႁဵတ်းႁႂ်ႈယေးႁၢၼ်မိူၵ်ႈၵေႃႉၼၼ်ႉ ထိုင်တီႈပေႃးတူၵ်းၸႂ်ၼင်ႇဢၼ်မၼ်းႁၼ်။ ၵူၺ်းၵႃႈ ၵူၼ်းၵေႃႉတီႈဢၼ်တူၵ်းၸႂ်လိူဝ်ပိူၼ်ႈၼၼ်ႉတႄႉ ပဵၼ်ၵႃႇယႃႇတရီႇ။ သိုပ်ႇသေၼၼ်ႉ ရၢမ်းၵေႃႈၸင်ႇလႆႈလဝ်ႈလၢတ်ႈၼႄလွင်ႈတၢင်းတင်းမူတ်းပၼ်တီႈပီႈပႂ်ႉၶဝ်ႁူႉဝႃႈ ၽူႈဝၼ်းထုၵ်ႇၶႃႈႁႅမ်တၢႆၵႂႃႇယဝ်ႉ။ မိူဝ်ႈလႆႈႁူႉၼင်ႇၼၼ် ၵႃႇယႃႇတရီႇလႄႈ ၵူၼ်းၼႂ်းႁိူၼ်းၵူႈၵေႃႉၵေႃႈ ပဵၼ်ဢၼ်ယိၼ်းမွင်ၸႂ်ၵႂႃႇတႄႉတႄႉ။ ၵူၺ်းၵႃႈ ၶဝ်ၵူႈၵေႃႉၵေႃႈ ပွင်ႇၸႂ်ပၼ်ရၢမ်း ထိုင်လွင်ႈဢၼ်လႆႈသိူင်ႇလပ်ႉဝႆႉၼင်ႇၼႆလႄႈ ဢမ်ႇၸႂ်လမ်ႁင်းရၢမ်းသေဢိတ်း။ ယွၼ်ႉၶဝ်ႁူႉလီယူႇဝႃႈ ရၢမ်းၼႆႉၵေႃႈ မီးလွင်ႈၸဵပ်းၸႂ်တႄႉတႄႉ တီႈလႆႈၵဵပ်းလွင်ႈသိူင်ႇလပ်ႉဝႆႉ ဢမ်ႇပၼ်ၽႂ်ႁူႉ။ မိူဝ်ႈပူၼ်ႉမႃး မိူဝ်ႈၵႃႇယႃႇတရီႇထၢမ်ထိုင်ၽူႈဝၼ်း ဢမ်ႇၼၼ် မိူဝ်ႈလၢၼ်မၼ်းထၢမ်ဝႃႈ မိူဝ်ႈလႂ်ပေႃႈတေပွၵ်ႈမႃးၼႆၼၼ်ႉ မၼ်းႁဵတ်းႁႂ်ႈရၢမ်းမီးလွင်ႈၸဵပ်းၸႂ်မွင်ၸႂ်တႄႉတႄႉ။ တတ်းၸိူင်းမႃးတီႈရႃႇၸႃႇ ဝၢႆးသေၶဝ်ၽိုၼ်ႉၶိုၼ်းယဝ်ႉ မိူင်းပီႇႁႃႇၵေႃႈ တူၵ်းယူႇၼႂ်းငဝ်းလပ်းသိင်ႇထႅင်ႈပွၵ်ႈၼိုင်ႈ လႄႈ ၵၢၼ်ပွၵ်ႈမႃးၶွင်ၶဝ်ၼႂ်းပွၵ်ႈၼႆႉ ရႃႇၸႃႇၼႆႉ မၼ်းၵႅၼ်ႇၶႅင်လႄႈ ယွင်ႇၼမ်တိူဝ်းၶိုၼ်ႈ။ မၼ်းလႆႈဢဝ်ငူးႁဝ်ႇမႃးသၵ်းပၼ်မၼ်း တေႃႇၼႃႈၵူၼ်းဝၢၼ်ႈ တႃႇႁႂ်ႈၵူႈၵေႃႉလႆႈႁၼ်ဝႃႈ ဢမ်ႇမီးၽႂ်တေမႃးဢဝ်မၼ်းတၢႆလႆႈၼႆ။ ၽွင်းယၢမ်းၼင်ႇၼၼ် ၵႃႇယႃႇတရီႇ ၸင်ႇပႆဢွၵ်ႇမႃးၼႂ်းၵႄႈၵၢင်ၼၼ်ႉ ယဝ်ႉလၢတ်ႈဝႃႈ မီးဢိူဝ်ႈ ၵူၼ်းၵေႃႉတီႈဢၼ်တေမႃးၶႃႈမႂ်းႁႂ်ႈတၢႆၼႂ်းဝၼ်းမိူဝ်ႈၼႆႉ ဝႃႈၼင်ႇၼၼ်သေ ၵမ်းၼၼ်ႉ ရၢမ်းၵေႃႈလႆႈၶီႇမႃႉသေ တိုၵ်းတေႃးၶဝ်ႈမႃးႁင်းၵူၺ်း။ သိုပ်ႇၼၼ်ႉၵေႃႈ ၶဝ်ႈၵႂႃႇပတ်ႉၵၼ် ၵေႃႉတေႃႇၵေႃႉ ၸွမ်းရႃႇၸႃႇ။ မိူဝ်ႈတႄႇမၼ်းတႄႉ တင်းသွင်ၵေႃႉပတ်ႉၵၼ် ဢမ်ႇမီးၽႂ်ယွမ်းၽႂ်။ ၵူၺ်းၵႃႈ သိုပ်ႇသေၼၼ်ႉ ရၢမ်းၵေႃႈလႆႈဢဝ်မၢၵ်ႇႁိင်ႇမႃးပၼ်းမိုဝ်းမၼ်းသေ ပေႃးယဝ်ႉၵေႃႈ ၶဝ်ႈၵႂႃႇသၵ်ႉပၼ်ရႃႇၸႃႇ ပေႃးဢမ်ႇမီးတိုဝ်ႉတၢင်းလႆႈတွပ်ႇၶိုၼ်း ပိူဝ်ႈပဵၼ်ၵၢၼ်တွပ်ႇတႅၼ်း ၼႂ်းလွင်ႈတီႈဢၼ်ၶဝ်ယၢမ်ႈႁဵတ်းတေႃႇၽူႈဝၼ်း။ လိုၼ်းသုတ်းယဝ်ႉ ရၢမ်းၵေႃႈလႆႈၸတ်းၵၢၼ်သူင်ႇရႃႇၸႃႇၵႂႃႇၵိူတ်ႇမႂ်ႇလႆႈဢွင်ႇမၢၼ်။ သမ်ႉဝႃႈဢမ်ႇလႆႈပဵၼ်သၢႆလိူတ်ႈလဵဝ်ၵၼ် သမ်ႉဝႃႈဢမ်ႇလႆႈၵိူတ်ႇပဵၼ်ပီႈၼွင်ႉတွင်ႉလဵဝ်ၵၼ် ၵူၺ်းၵႃႈ ပေႃးမီးတၢင်းႁၵ်ႉ လႄႈ မီးလွင်ႈၸမ်ၸႂ်ၵၼ်ၼင်ႇယိုင်ႈယႂ်ႇ သမ်ႉဝႃႈတေပဵၼ်ပီႈၼွင်ႉတၢင်ႇပေႃႈတၢင်ႇမႄႈၵေႃႈ ၸၢင်ႈပဵၼ်မုင်ႉႁေႃႁိူၼ်း ဢၼ်မီးလွင်ႈဢုၼ်ႇၸႂ်လႆႈ လႄႈ ၸၢင်ႈတၢႆတႅၼ်းၵၼ်လႆႈယူႇ။ လႄႈ လွင်ႈလဝ်ႈၸိူင်းႁဝ်းႁူဝ်ၼႆႉၵေႃႈ ပဵၼ်ဢၼ်သုတ်းယဝ်ႉၵႂႃႇတီႈၼႆႈၶႃႈ။ သင်တႆးၵေႃႉႁဝ်းၶဝ် မီးတၢင်းႁၼ်ထိုင်ၸိူင်ႉႁိုဝ်ၼႆ ပၼ်ၶွမ်ႇမႅၼ်ႉ ဢုပ်ႇလၢတ်ႈတေႃႇၵၼ်ၶဝ်ႈမႃးလႆႈယူႇၶႃႈ။ သင်လႆႈၸႂ်လွင်ႈလဝ်ႈၸိူင်းႁူဝ်ၼႆႉယူႇ ပေႃးဝႃႈၼႆၸိုင် ၶႅၼ်းတေႃႈၼဵၵ်းပၼ်လၢႆႉ သိုပ်ႇမုင်ႈမွင်းလွင်ႈလဝ်ႈၸိူင်းႁူဝ်မႂ်ႇထႅင်ႈ။ ၶႅၼ်းတေႃႈၼဵၵ်းဝႆႉပၼ် သပ်ႉသၶရၢႆႉ လႄႈ တီႈႁိင်ႇသီလမ်ၼၼ်ႉသေၵမ်း။ ၸင်ႇၶိုၼ်းႁူပ်ႉထူပ်းၵၼ် လွင်ႈလဝ်ႈၸိူင်းႁူဝ်ၼႃႈထႅင်ႈ။ ၼပ်ႉယမ်ထိုင်ၵူႈၵေႃႉသေ မႂ်ႇသုင်ၶႃႈ။